ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီမႂ်ႇထႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်ဢွၼ်ႊလၢႆႊၶႃႈ သွၼ်ပၼ်ဝၼ်းၼီႈဝၼ်းဢွတ်းၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၶဝ်ႈသွၼ်ၶႃႈၼေႃႈ ယႃႇပေလိုမ်းၵူတ်းလၢႆႉၵူတ်းသျႄး တီႈတၢင်းတႂ်ႈၽၢႆႇသၢႆႉမိုဝ်းဝီႇတီႇဢူဝ်ႇၼၼ်ႉၶႃႈၼေႃႈ ၵေႃႈယႃႇပေလိုမ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ မႃးလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႄႈဢၵ်ႉၶႃႈ သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵႃႈၽႅတ်ႉယဝ်ႉၶႃႈၼေႃႈ။ သိုပ်ႇဢဝ်တီႈမၢႆ 16 ၶႃႈ။ လ ၵႃႈၽႅတ်ႉ လၵ်၊ လ ၵႃႈၽႅတ်ႉ ယၵ်း လၵ်ႇ၊ လ ၵႃႈၽႅတ်ႉ ၸမ်ႈ လၵ်ႈ၊ လ ၵႃႈၽႅတ်ႉ ၸမ်ႈၼႃႈ လၵ်း၊ လ ၵႃႈၽႅတ်ႉ ၸမ်ႈတႂ်ႈ လၵ်ႉ၊ လ ၵႃႈၽႅတ်ႉ ယၵ်းၶိုၼ်ႈ လၵ်ႊ။ လၵ် လၵ်ႇ လၵ်ႈ လၵ်း လၵ်ႉ လၵ်ႊ။ ၶေႃႈ 17 ဝ ၵႃႈၽႅတ်ႉ ဝၵ်၊ ဝ ၵႃႈၽႅတ်ႉ ယၵ်း ဝၵ်ႇ၊ ဝ ၵႃႈၽႅတ်ႉ ၸမ်ႈ ဝၵ်ႈ၊ ဝ ၵႃႈၽႅတ်ႉ ၸမ်ႈၼႃႈ ဝၵ်း၊ ဝ ၵႃႈၽႅတ်ႉ ၸမ်ႈတႂ်ႈ ဝၵ်ႉ၊ ဝ ၵႃႈၽႅတ်ႉ ယၵ်းၶိုၼ်ႈ ဝၵ်ႊ။ ဝၵ် ဝၵ်ႇ ဝၵ်ႈ ဝၵ်း ဝၵ်ႉ ဝၵ်ႊ။ ၶေႃႈ 18 ႁ ၵႃႈၽႅတ်ႉ ႁၵ်၊ ႁ ၵႃႈၽႅတ်ႉ ယၵ်း ႁၵ်ႇ၊ ႁ ၵႃႈၽႅတ်ႉ ၸမ်ႈ ႁၵ်ႈ၊ ႁ ၵႃႈၽႅတ်ႉ ၸမ်ႈၼႃႈ ႁၵ်း၊ ႁ ၵႃႈၽႅတ်ႉ ၸမ်ႈတႂ်ႈ ႁၵ်ႉ၊ ႁ ၵႃႈၽႅတ်ႉ ယၵ်းၶိုၼ်ႈ ႁၵ်ႊ။ ႁၵ် ႁၵ်ႇ ႁၵ်ႈ ႁၵ်း ႁၵ်ႉ ႁၵ်ႊ။ ၶေႃႈ 19 ဢ ၵႃႈၽႅတ်ႉ ဢၵ်၊ ဢ ၵႃႈၽႅတ်ႉ ယၵ်း ဢၵ်ႇ၊ ဢ ၵႃႈၽႅတ်ႉ ၸမ်ႈ ဢၵ်ႈ၊ ဢ ၵႃႈၽႅတ်ႉ ၸမ်ႈၼႃႈ ဢၵ်း၊ ဢ ၵႃႈၽႅတ်ႉ ၸမ်ႈတႂ်ႈ ဢၵ်ႉ၊ ဢ ၵႃႈၽႅတ်ႉ ယၵ်းၶိုၼ်ႈ ဢၵ်ႊ။ ဢၵ် ဢၵ်ႇ ဢၵ်ႈ ဢၵ်း ဢၵ်ႉ ဢၵ်ႊ။ ဢေႃႈၶႃႈ လူဝ်ႇငေႃႈထႅင်ႈၵမ်းၶႃႈၼေႃႈ။ ၶေႃႈ 16 ၶႃႈ။ လၵ် လၵ်ႇ လၵ်ႈ လၵ်း လၵ်ႉ လၵ်ႊ။ ၶေႃႈ 17 ဝၵ် ဝၵ်ႇ ဝၵ်ႈ ဝၵ်း ဝၵ်ႉ ဝၵ်ႊ။ ၶေႃႈ 18 ႁၵ် ႁၵ်ႇ ႁၵ်ႈ ႁၵ်း ႁၵ်ႉ ႁၵ်ႊ။ ၶေႃႈ 19 ဢၵ် ဢၵ်ႇ ဢၵ်ႈ ဢၵ်း ဢၵ်ႉ ဢၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 16 ၶႃႈ။ လၵ် လၵ်ႇ လၵ်ႈ လၵ်း လၵ်ႉ လၵ်ႊ။ ၶေႃႈ 17 ဝၵ် ဝၵ်ႇ ဝၵ်ႈ ဝၵ်း ဝၵ်ႉ ဝၵ်ႊ။ ၶေႃႈ 18 ႁၵ် ႁၵ်ႇ ႁၵ်ႈ ႁၵ်း ႁၵ်ႉ ႁၵ်ႊ။ ၶေႃႈ 19 ဢၵ် ဢၵ်ႇ ဢၵ်ႈ ဢၵ်း ဢၵ်ႉ ဢၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈ မီးသွၼ်ၶႃႈ။ ၵူတ်းလႆႈၶႃႈလႄႈ ပတ်းပႆတႆးၶႃႈၼေႃႈ။ ၶႃႈၵေႃႈ မီးပၼ်ယူႇၶႃႈ၊ သူင်ႇပၼ်လႆႈၵူႈတီႈၶႃႈၼေႃႈ။ ဢေႃႈၶႃႈ ၵူၼ်းတီႈဢၼ်ယူႇၼႂ်းမိူင်းထႆးၶႃႈၼေႃႈ။ ဢေႃႈၶႃႈ ဢၼ်ၶႃႈလႄႈ ပတ်းပႆတႆးၼႆႉၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉမႃးထၢမ်ၵၼ်လႆႈၶႃႈၼေႃႈ။ ဢေႃႈၶႃႈ ၵေႃႈလႆႈၵူတ်းလၢႆႉ ၵူတ်းသျႄးၶႃႈၼေႃႈ၊ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မၼ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။